ပွင်ႇၸႂ်ၼေႃႈ။ ၵွပ်ႈပိူဝ်ႈၼၼ် ၸိူဝ်းယေႃးၵီႇၶိင်းၼႆႉ ယိင်းၸၢႆးၵေႃႈ မႃးၶဝ်ႈၵၢၼ်တြႃး မႃးႁဵတ်းၵၢၼ်ဝိပသ်သၼႃႇတြႃး ၼႂ်းၶၢဝ်းတၢင်း 10 ဝၼ်းၼႆႉၼႆႉ ၼႆႉပဵၼ်ၶၢဝ်းယၢမ်းတႅပ်းသၼ်ႇယေႃးၸိၼ်ႇႁဝ်း။ ၶၢဝ်းယၢမ်းႁဵတ်းသင်ၵေႃႈ ၵူတ်းတႅပ်းၼႂ်းၶၢဝ်းၼႆႉၼႆၵေႃႈ မၵ်ႉတြႃး ၽူဝ်ႇတြႃးၼၼ်ႉ မၼ်းၸၢင်ႈတူၵ်းမႃးလႆႈယူႇ။ ၸင်ႇဝႃႈၼႆ ပုၵ်ႉၵူဝ်ႇဢၼ်ႁူႉဢၼ်သၽေႃးတြႃး ပဵၼ်လူႉၸေႃးလႄႈ ႁၼ်ပဵၼ်လူႉသုတ်းၵႂႃႇ တူဝ်ၵႅပ်ႉတူဝ်ၵမ်းၼၼ်ႉၼႆႉ ၼႆႉႁွင်ႉဝႃႈ ပုၵ်ႉၵူဝ်ႇႁင်ၼႆႉ ပုၵ်ႉၵူဝ်ႇသေႃးတႃႇပၼ်ႇ။ ပုၵ်ႉၵူဝ်ႇႁင်ၵေႃႈ မၵ်ႉတြႃး ၽူဝ်ႇတြႃး တႅပ်းပၼ်ၼႆႉ မၼ်းပဵၼ်တႅပ်းလႆႈ တိတ်ႉထိ ဝိၸိၵိတ်ႉသႃႇ။ တႄႇဝႃႈ ႁဝ်းၸဝ်ႈၶဝ်လၢတ်ႈပၼ်သတိယေႃးၵီႇၶဝ် ပေႃးႁဝ်းတူၺ်း ႁၼ်ပဵၼ်လူႉသၢၼ်းၼႆ သွတ်ႇမႃးတင်းတူဝ်တင်းၶိင်းၼႆ ၸႂ်ၵူဝ်ၼႆႉ တေၸၢင်ႈပဵၼ်မႃး ၸၢင်ႈပဵၼ်မႃး ပဵၼ်မႃးၼႆၵေႃႈ လူဝ်ႇလႆႈမီးသတိ ယႃႇပေၵူဝ်ၼႆ ဝႆႉၸႂ်တူၺ်းမၼ်း မၼ်းၶိုၼ်ႈမႃး မူၺ်ႈမႃး ၸဵပ်းမႃး သၢၼ်းႁူဝ်ၸႂ် တေႃႇတိုၵ်းတိုၵ်းမႃးၵေႃႈ ဝႆႉသတိသမႃႇထိ ဢဝ်လီလီ ဢေႃႈ တိုၵ်းမၼ်းလႄႈ ၶႂ်ႈပဵၼ်ႁိုဝ်ၵေႃႈ ပဵၼ်ၵႂႃႇ ႁဝ်းႁဵတ်းတြႃးလူင် ဢဝ်မၼ်းဝႃႈလႃႈၼႆ ပေႃးမိူဝ်ႈႁဝ်းတႅပ်းတတ်းၸႂ်ၸိူင်ႉၼၼ်ၼၼ်ႉ သမ်ႇယေႃးၸိၼ်ႇ ဢၼ်မီးတီႈတူဝ်ႁဝ်းၼႆႉၵေႃႈ ႁဝ်းၸုၼ်ႉၶၢတ်ႇလႆႈယဝ်ႉ။ တွင်းၶၢတ်ႇဢႃႈ ဢမ်ႇၶၢတ်ႇဢႃႈ။ ပေႃးမိူဝ်ႈၶၢတ်ႇၸိူင်ႉၼၼ်ၼႆ မၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ မၼ်းၸၢင်ႈတူၵ်းမႃး။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ၸႂ်ႁၵ်ႉတူဝ်ႁဝ်း တိတ်ႉထိ ဝိၸိၵိတ်ႉသႃႇ ယုမ်ႇယူဝ်းယိုဝ်း တႅပ်းၸိူင်ႉၼၼ်ၼႆ မၼ်းတေပုတ်းပင်းလႆႈၼႆ ပုၵ်ႉၵူဝ်ႇၵေႃႉၼႆႉလႄႈ တေလႆႈဝႃႈပဵၼ်ပုၵ်ႉၵူဝ်ႇၵေႃႉမၢႆႁႃႈ ႁၼ်ၽင်ႇၼမ်ႉယဝ်ႉ။ ႁၼ်ၽင်ႇၵေႃႈ ပေႃးႁၼ်ၽင်ႇၼမ်ႉၼႆၵေႃႈ ၵူၼ်းၵေႃႉၼႆႉ လႆႈတမ်းၸႂ်ယဝ်ႉ။ တႄႇဝႃႈ ၸိူဝ်းသူၵေႃႈဝႃႈ ႁဝ်းလူဝ်ႇၶတ်းၸႂ် ႁႂ်ႈလႆႈပဵၼ်ၵူၼ်းႁၼ်ၽင်ႇၼမ်ႉ ဢၼ်တပ်ႉဢၼ်လပ်ႉႁဝ်းၼၼ်ႉၼႆ။ ပေႃးဝႃႈတူဝ်ၸဝ်ႈၵဝ်ႇ ဢမ်ႇၶတ်းၸႂ်ဢဝ်ဢွၵ်ႇပႅတ်ႈၼႆ ဢမ်ႇၶတ်းၸႂ်ပၢၵ်ႈပႅတ်ႈၼႆ ၸွင်ႇတေႁၼ်လႆႈၽင်ႇၼမ်ႉ။ ႁႂ်ႈတၢင်ႇၵေႃႉမႃးပၢၵ်ႈပၼ်ႁဝ်း ဢမ်ႇလႆႈ ၸွင်ႇတေလႆႈ။ တူဝ်ၸဝ်ႈၵဝ်ႇ တေလႆႈပၢၵ်ႈယုမ်ႇၸဝ်ႈၵဝ်ႇ။ ပေႃးၸဝ်ႈၵဝ်ႇဢမ်ႇပၢၵ်ႈၼႆၵေႃႈ ယုမ်ႇၸဝ်ႈၵဝ်ႇၼႆႉ မၼ်းပိုတ်ႇပၢင်ႇလႆႈ။ ႁဝ်းတေလႆႈၶတ်းၸႂ်ပၢၵ်ႈပႅတ်ႈ ယုမ်ႇၽႂ်ယုမ်ႇမၼ်း။ ပေႃးပၢၵ်ႈလႆႈ ႁွတ်ႈထိုင် ပုၵ်ႉၵူဝ်ႇႁၼ်ၽင်ႇၼမ်ႉ ပဵၼ်သေႃးတႃႇပၼ်ႇၵႂႃႇၼႆတႄႉၵေႃႈ ၼႂ်းလေႃးၵၽုင်းၵၢင်ၼႆႉ မၼ်းလႆႈလူမ်ၸႂ်ၵႂႃႇတႄႉတႄႉ။ မိူၼ်ၸိူင်ႉၽြႃးပဵၼ်ၸဝ်ႈ တႅၵ်ႈၼႄဝႆႉဝႃႈ ၸဝ်ႈယၢၼ်းၶဝ်ဝႃႈ ၼမ်ႉပၢင်ႇလၢႆႇၼႆႉ မၼ်းၼမ်ၼႃႇတႄႉ။ ၽြႃးပဵၼ်ၸဝ်ႈဢဝ် ယိူဝ်ႈယႃႈဢွၼ်ႇ ၵႂႃႇၸုပ်ႉၸုပ်ႉ ပႆမႃးၽႅတ်ႈၽၢႆႇၼွၵ်ႈ ၸဵတ်းၽႅတ်ႈဝႃႈ လၢႆၽႅတ်ႈ။ ၽြႃးပဵၼ်ၸဝ်ႈ ၶိုၼ်းထၢမ်ၸဝ်ႈယၢၼ်းၶဝ်ဝႃႈ ၼမ်ႉယိူဝ်ႈယႃႈဢွၼ်ႇ ၸဵတ်းၽႅတ်ႈ တၢင်းၼွၵ်ႈၼႆႉလႄႈ ၼမ်ႉသမုတ်ႉတရႃႇၼၼ်ႉ ဢၼ်လႂ်ၼမ်ၼႆ ထၢမ်ယၢၼ်းၶဝ်။ ယၢၼ်းၶဝ် ၸဝ်ႈတီႈၶႃႈ ၼမ်ႉသမုတ်ႉတရႃႇၼႆႉ ၼမ်ၼႅၼ်ႈၶႃႈ။ ၼမ်ႉၸဵတ်းၽႅတ်ႈဢွၼ်ႇၼၼ်ႉ ယင်းဢမ်ႇလႆႈႁွင်ႉဝႃႈပဵၼ်ၼမ်ႉဢေႃႈ။ ၽြႃးပဵၼ်ၸဝ်ႈၸင်ႇဝႃႈ ယၢၼ်းၶဝ်ဢိူၺ်း ပုၵ်ႉၵူဝ်ႇဢၼ်ပဵၼ်သေႃးတႃႇပၼ်ႇ ႁူႉဢၼ်သဵတ်ႈၸႃႇတြႃးၵႂႃႇၼၼ်ႉၼႆႉ တၢင်းတုၵ်ႉၶမၼ်း ၼႂ်းသင်ႇသႃႇၼႆႉၼႆႉ မၼ်းၵိုတ်းတၢၼ်ႇ ၼမ်ႉယႃႈ ၼမ်ႉယိူဝ်ႈယႃႈၸဵတ်းၽႅတ်ႈၼၼ်ႉၵူၺ်းဝႃႈ မၼ်းဢေႇၵႂႃႇတႄႉတႄႉ ၸွင်ႇဢေႇဢမ်ႇဢေႇ။ သင်ၸိူဝ်ႉဝႃႈ ႁဝ်းဢမ်ႇပႆႇႁူႉဢၼ်တြႃးသဵတ်ႈၸႃႇ ပေႃးၼႆၸိုင် တၢင်းတုၵ်ႉၶႁဝ်းၼႆႉ တေၼမ်တၢၼ်ႇၼမ်ႉသမုတ်ႉတရႃႇ တေၼမ်တၢၼ်ႇလႂ်။ ၼမ်ႉတႃႁဝ်းၼႆႉၵေႃႈ ပေႃးဝႃႈႁဝ်းဢမ်ႇပႆႇႁူႉႁၼ်တြႃးၼႆ တေၼမ်တၢၼ်ႇ ၼမ်သေၼမ်ႉသမုတ်ႉတရႃႇဝႃႈ။ သင်ဝႃႈႁဝ်းႁူႉႁၼ်တြႃးသဵတ်ႈၸႃႇၵႂႃႇ မေႃဝႆႉဝၢင်းၸႂ်ၵႂႃႇၼႆ ၼမ်ႉတႃသေႃးတႃႇပၼ်ႇၼၼ်ႉ မၼ်းၵေႃႈတေၵိုတ်းတၢၼ်ႇ မွၵ်ႈၼမ်ႉယႃႈၽႅတ်ႈဢွၼ်ႇၸဵတ်းၽႅတ်ႈၼၼ်ႉၵူၺ်းၼႆ မၼ်းဢမ်ႇပေႃးလႆႈမႆႈဢဝ် ၸွင်ႇလႆႈမႆႈ ဢမ်ႇပေႃးလႆႈမႆႈၼမ်။ မိူၼ်ၸိူင်ႉၼၢင်းဝိသႃႇၶႃႇၼႆႉ မၼ်းၼၢင်းၵေႃႈယင်းႁႆႈယူႇ။ မီးပွင်လၢၼ်ယိင်းမၼ်း မၼ်းတၢႆဝႃႈ ၵႂႃႇၸူးတီႈၽြႃးပဵၼ်ၸဝ်ႈ ယၢင်ႈၼၢင်းဝိသႃႇၶႃႇ ၸိုင်ၸမ် သၢႆႁူဝ်မႃးၼႆ ဢေႃႈ လၢၼ်ယိင်းၶဝ်တၢႆဢေႃႈၼႆ ၵႂႃႇႁႆႈၽၢႆႇၼႃႈၽြႃးပဵၼ်ၸဝ်ႈ ၼမ်ႉတႃမၼ်းတိုၵ်ႉယွႆႉ ၸွင်ႇယွႆႉဢမ်ႇယွႆႉ။ ထိုင်တီႈၽြႃးပဵၼ်ၸဝ်ႈဝႃႈ ၼၢင်းဝိသႃႇၶႃႇဢိူၺ်း သင်ဝႃႈမႂ်းမီးလၢၼ်ယိင်းဢွၼ်ႇၸိူင်ႉၼႆ ထႅင်ႈ 100 ၵေႃႉၼႆ ၸွင်ႇမႂ်းတေၸူမ်းၼႆ ၸူမ်းၶႃႈဢေႃႈၼႆဝႃႈ။ သင်မီးထႅင်ႈ 1000 ၵေႃႉ ၸွင်ႇတေၶႂ်ႈလႆႈၼႆ ၶႂ်ႈလႆႈၶႃႈဢေႃႈၼႆ။ ၼၢင်းဝိသႃႇၶႃႇဢိူၺ်း လုၵ်ႈယိင်းဢိူၺ်း ပေႃးဝႃႈမႂ်းမီးလၢၼ်ယိင်း 1000 ၵေႃႉၼႆ ပေႃးလၢၼ်ယိင်းမႂ်းတၢႆ 1000 ၼႆၵေႃႈ မႂ်းတေလႆႈၸႂ်ႁႆႈထႅင်ႈ 1000 ဢိူဝ်ႈၼႆ။ ဢေႃႈ ပွင်ႇၸႂ်ၶႂ်ႈဢေႃႈ ၶႂ်ႈလႆႈဢေႃႈ မၼ်းၸင်ႇလႆႈဝႃႈၸိူင်ႉၼႆၼႆႉ ၼေႃႈ။ ပေႃးမီးၵေႃႈမႆႈ ဢမ်ႇမီးၵေႃႈမႆႈ မၼ်းပဵၼ်ၸိူင်ႉၼႆၵေႃႈ ပေႃးမေႃဝႆႉဝၢင်းၸႂ်တႄႉၵေႃႈ မိူၼ်ၸိူင်ႉၼၢင်းဝိသႃႇၶႃႇၶဝ်ၼႆႉၵေႃႈ ၶိုၼ်းၵႄႈၸႂ်လႆႈၵမ်းလဵဝ်ၼေႃႈ။ တႄႇဝႃႈ ႁဝ်းလူဝ်ႇၶတ်းၸႂ် ႁႂ်ႈပၢၵ်ႈပႅတ်ႈလႆႈ ယုမ်ႇဢၼ်မႃးႁႄႉၽၢႆႇၼႃႈႁဝ်းၼႆႉ ပဵၼ်ပုၵ်ႉၵူဝ်ႇ သေႃးတႃႇပၼ်ႇ ပုၵ်ႉၵူဝ်ႇၵေႃႉမၢႆႁႃႈ။ ၵမ်းၼႆႉ ၵေႃႉမၢႆႁူၵ်းၼႆႉ သမ်ႉပဵၼ်ၵေႃႉလုၺ်းဢွၵ်ႇ ၵေႃႉယၢင်ႇၵေႃႈ ၵေႃႉလုၺ်းဢွၵ်ႇၼႆႉ ၽြႃးပဵၼ်ၸဝ်ႈသမ်ႉတႅၵ်ႈၼႄဝႃႈ မိူၼ်ၼင်ႇ သၵတႃႇၵၢမ်ႇ မိူၼ်ပုၵ်ႉၵူဝ်ႇဢၼ်ၵေႃႈ သၵတႃႇၵၢမ်ႇ သၵတႃႇၵၢမ်ႇၼႆႉတႄႉ ၶဝ်လႆႈတြႃးမၵ်ႉ တြႃးၽူဝ်ႇ တြႃးသွင်ၸၼ်ႉ။ ပေႃးပဵၼ်ၸိူင်ႉၼႆ ပုၵ်ႉၵူဝ်ႇသေႃးတႃႇပၼ်ႇၼႆႉ တႃႇတေလႆႈမႃးတႄႇထႅင်ႈ ၼႂ်းၵႃႇမၶူင်းၵၢင်ၼႆႉ လႆႈတႄႇထႅင်ႈၸဵတ်းၸၢတ်ႈၵူၺ်း။ လၢႆၸၢတ်ႈ ပေႃးၸဵတ်းၸၢတ်ႈယဝ်ႉၼႆၵေႃႈ ႁေႃးထႅဝ်မိူင်းသၢင်ၼႆ လုၵ်ႉတီႈမိူင်းသၢင်ၼႆ လူဝ်ႇၶဝ်ႈၼိပ်ႉပၢၼ်ႇဝႆႉ။ ၼႆႉ သေႃးတႃႇပၼ်ႇၼႆႉ တုၵ်ႉၶ တႃႇတေၵႂႃႇႁွတ်ႈငရၢႆး တိရိသၢၼ်ႇ ပဵတ်ႉတႃႇ ဢသူႇရၵႄႇၼႆႉ ဢမ်ႇလႆႈပဵၼ်ဢဝ်ၼႆ မၼ်းလူမ်ၸႂ်ၵႂႃႇတႄႉတႄႉ တွင်ႈလူမ်ၸႂ်။ ပေႃးဝႃႈပဵၼ်သၵတႃႇၵၢမ်ႇၼႆတႄႉၵေႃႈ တႃႇတေမႃးတႄႇထႅင်ႈၶူင်းၵႃႇမၼႆႉ တႄႇထႅင်ႈပွၵ်ႈဝႆႉ ယဝ်ႉၵေႃႈ ၽႅဝ်ထႅင်ႈမိူင်းသၢင်ၼႆ လုၵ်ႉမိူင်းသၢင်ၼႆ ၶဝ်ႈၼိပ်ႉပၢၼ်ႇၵႂႃႇၽႂ်းၽႂ်းၼႆၵေႃႈလႆႈဢႃႈ။ ၼႆႉပဵၼ်ပုၵ်ႉၵူဝ်ႇၵေႃႉဢၼ်လုၺ်းဢွၵ်ႇၼၼ်ႉ ၼႆႉပဵၼ်သၵတႃႇၵၢမ်ႇ။ ၵေႃႉမၢႆႁူၵ်းၼႆႉ ၼႆႉပဵၼ်ပုၵ်ႉၵူဝ်ႇဢၼ်ၵႂႃႇယၢၼ်လႆႈပိုၼ်ႉသၢႆး။ ပေႃးပဵၼ်ၼႆ မၼ်းၸုၵ်းမၼ်ႈၼေႃႈ၊ တွင်ႈၸုၵ်းမၼ်ႈ ၸုၵ်းမၼ်ႈ။ တႃႇတေလႆၼမ်ႉထႅင်ႈၵေႃႈ မၼ်းဢမ်ႇလႆဢႃႈ၊ တွင်ႈတေလႆ။ တမ်ႈတီႈၼႂ်းၵႃႇမေႃးၶႃႈၼႆႉ ၼႆႉ ပုၵ်ႉၵူဝ်ႇဢၼႃႇၵၢမ်ႇၼႆႉတႄႉ ၵေႃႉဢၼ်ယၢၼ်လႆႈတီႈၽင်ႇၼမ်ႉ ယၢၼ်လႆႈတီႈၵုၼ်ႁၢတ်ႇသၢႆး ယၢၼ်လႆႈပိုၼ်ႉသၢႆးၼၼ်ႉၼႆႉ ၼႆႉပဵၼ်ဢၼႃႇၵၢမ်ႇ ဝႃႈၽြႃးပဵၼ်ၸဝ်ႈ ပဵၼ်ပုၵ်ႉၵူဝ်ႇဢၼ်ၼေႃႈ။ ဢၼႃႇၵၢမ်ႇၼႆႉ ၶဝ်ဢမ်ႇမီးရႃႇၵ ဢမ်ႇမီးတေႃးသလႄႈ ၼႆႉ တႃႇတေလႆၵႂႃႇၼႂ်းၶူင်းၵႃႇမ လႆၵႂႃႇၸွမ်းႁွင်ႈၼမ်ႉၼၼ်ႉ မၼ်းဢမ်ႇပဵၼ်ဢဝ်ၼႆ။ ပုၵ်ႉၵူဝ်ႇဢၼႃႇၵၢမ်ႇၼႆႉ ပေႃးဝႃႈတၢႆၼႆၵေႃႈ လူဝ်ႇႁွတ်ႈထိုင်မိူင်းသၢင် သုတ်ႉထဝႃႇတႁႃႈၽုင် လုၵ်ႉတီႈၼၼ်ႈၼႆ လူဝ်ႇၶဝ်ႈသၼ်ႇၼိပ်ႉပၢၼ်ႇၵူၺ်းၼႆ။ မၼ်းၶႅၼ်းမဝ်တူဝ်မဝ်ၸႂ်ၵႂႃႇ။ ၽြႃးပဵၼ်ၸဝ်ႈဝႃႈ ၵေႃႉမၢႆၸဵတ်းၼႆႉ သမ်ႉပဵၼ်သင်ၼႆ ပဵၼ်ပုၵ်ႉၵူဝ်ႇဢၼ်ႁွတ်ႈပႆၶိုၼ်ႈၵႂႃႇၼိူဝ်ၵွင်း ပႆၵႂႃႇလႂ်ၵေႃႈ ႁွတ်ႈၽႅဝ်ၵႂႃႇၼိူဝ်ၵွင်းၼႆ ပုၵ်ႉၵူဝ်ႇၵေႃႉၼႆႉတႄႉ ဢမ်ႇမီးၽေးၶဵၼ်ဢဝ်ဝႃႈ။ ပေႃးပႆၶိုၼ်ႈႁွတ်ႈၵႂႃႇၽႅဝ်ၼိူဝ်ၵွင်းၼႆ ၽေးတႃႇႁႂ်ႈပႃတေမႃးၶူပ်းၵိၼ် ၸွင်ႇတေမီးဢႃႈ။ တႃႇဝႃႈတဝ်ႇတေၶူပ်းၵိၼ်ၵေႃႈ ဢမ်ႇမီးဢႃႈ။ ၵွပ်ႈပိူဝ်ႈၸိူင်ႉၼႆ ပုၵ်ႉၵူဝ်ႇၼႆႉ ပဵၼ်ပုၵ်ႉၵူဝ်ႇလွတ်ႈၽေးၶဵၼ် ႁွတ်ႈၽႅဝ်ထိုင်ၵႂႃႇၼိူဝ်ၵွင်းၼႆႉ ၽြႃးပဵၼ်ၸဝ်ႈဝႃႈ ပဵၼ်ရႁၼ်းတႃႇဝႃႈ။ ပဵၼ်ပုၵ်ႉၵူဝ်ႇသင်ၵေႃႈ ရႁၼ်းတႃႇၼႆႉ ပုၵ်ႉၵူဝ်ႇမီးတင်းသဵင်ႈ မီးၸဵတ်းၵေႃႉ။ မီးလၢႆၵေႃႉ။ ၵေႃႉဢၼ်ၸူမ်ႁေလႆၼႆႉ ပဵၼ်ၵေႃႉၼိုင်ႈ၊ ၵေႃႉဢၼ်တေႃႇလႆႈၽူးမႃးၵမ်းၼိုင်ႈႁေ ၶိုၼ်းၸူမ်ၵႂႃႇၼၼ်ႉၵေႃႉၼိုင်ႈ၊ ၵေႃႉဢၼ်ၽူးႁေလႆၼၼ်ႉၵေႃႉၼိုင်ႈ၊ ၵေႃႉဢၼ်ႁၼ်ၽင်ႇၼမ်ႉၼၼ်ႉၵေႃႉၼိုင်ႈ၊ ၵေႃႉဢၼ်လုၺ်းဢွၵ်ႇၼၼ်ႉၵေႃႉၼိုင်ႈ၊ ၵေႃႉဢၼ်ဢဝ်တိၼ်ယၼ်လႆႈ ၼိူဝ်ပိုၼ်ႉသၢႆးၼၼ်ႉၵေႃႉၼိုင်ႈ၊ ၵေႃႉဢၼ်ၶိုၼ်ႈႁွတ်ႈထိုင်ၼိူဝ်ၵွင်းၼၼ်ႉၵေႃႉၼိုင်ႈၼႆႉ ပုၵ်ႉၵူဝ်ႇတင်းမူတ်းတင်းသဵင်ႈ မီးၸဵတ်းၵေႃႉၼႆႉ။ ၼႂ်းၵႃႈသူၵေႃႈဝႃႈ ၼင်ႇႁိုဝ်တေလႆႈပဵၼ်ပုၵ်ႉၵူဝ်ႇၵေႃႉမၢႆဢၼ်ႁၼ်လႆႈၽင်ႇၼမ်ႉၼၼ်ႉ ပုၵ်ႉၵူဝ်ႇဢၼ်ပဵၼ်သေႃးတႃႇပၼ်ႇၼၼ်ႉၼႆႉ ပေႃးႁဝ်းမႃးၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉ ပေႃးႁဝ်းၶတ်းၸႂ်ပၢၵ်ႈလႅပ်ႈယုမ်ႉ ဢၼ်လပ်ႉတပ်ႉႁဝ်း ဢႃႇယုင်ႇၵႃႇမၵုင်ႇၼၼ်ႉၼႆႉ မၼ်းပၢၵ်ႈလႆႈယူႇ ၽူးလၢႆးမၼ်းၵေႃႈမီးၼႆႉ။ ၼႆႉႁဝ်းယႃႇပေတူၵ်းလိုၼ်းသေၵမ်းၼေႃႈ ဢွၼ်ၵၼ်ၶတ်းၸႂ်ၵႂႃႇ ႁဝ်းႁဵတ်းၵၢၼ်တြႃးမႃး လႆႈမႃး 10 ဝၼ်း တေၶဝ်ႈၼႂ်း 8 ဝၼ်းၼႆႉၵေႃႈ တိုၵ်ႉပဵၼ်ၽွင်းၶႅမ်ႉလႅပ်ႈမၼ်းဢဝ် ယေႃးၵီႇၶဝ် ဢွၼ်ၵၼ်သိုပ်ႇၶတ်းၸႂ်ၵၢၼ်တြႃး ႁႂ်ႈလႆႈပဵၼ်ပုၵ်ႉၵူဝ်ႇ ႁၼ်ၽင်ႇၼမ်ႉႁေ လုၺ်းဢွၵ်ႇလႆႈၼမ်ႉႁေ ယၢၼ်လႆႈတီႈပိုၼ်ႉသၢႆးႁေ ႁႂ်ႈလႆႈပဵၼ်ပုၵ်ႉၵူဝ်ႇ ၶိုၼ်ႈႁွတ်ႈထိုင်ၼိူဝ်ၵွင်း ႁႂ်ႈလႆႈလွတ်ႈလႆႈၽေးၶဵၼ်တင်းမူတ်းတင်းသဵင်ႈ ဢမတၼိပ်ႉပၢၼ်ႇၶေႇမႃႇၼၼ်ႉ မၼ်းပဵၼ်ၽင်ႇၼမ်ႉၼၼ်ႉ ပွင်ႇဝႃႈပဵၼ်ၼိပ်ႉပၢၼ်ႇဢဝ်ၼႆ။ လႆႈဢဝ်ထိုင်ဢမတၶေႇမႃႇၼိပ်ႉပၢၼ်ႇ ၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉ ၼင်ႇၸႂ်ယိူင်းဢၢၼ်း ယႃႇႁၢင်ႈယႃႇႁၢတ်ႇ ယႃႇၵၼ်ႈယႃႇၵၢင်ႈ ၶၼ်ၶၼ်ဝႆးဝႆးသေၵမ်းလူၺ်ႈတႃႉၼေႃႈ။